မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထီႉ 10 ပီ 2019 ၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 9 မူင်းပၢႆၼႆႉၼေႃႈ ၼႂ်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ်ၼႆႉ တင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ တေမီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မႃးဢုပ်ႇလၢတ်ႈၼႄၼႆႉၼေႃႈ ပီႈၼွင်ႉ ၽူႈပၼ်ႁႅင်းၶဝ်ၼႆႉၼေႃႈ တၢင်း ၾဵတ်ႉပုၵ်ႉၼႆႉၼေႃႈ ယူႇထုပ်ႉၼႆႉၼေႃႈ ဢေႃႈၶႃႈ။ ၵေႃႈ ဢွၼ်တၢင်းသုတ်းၼႆႉၼေႃႈ ၵေႃႈယိၼ်းၸူမ်း ပီႈၼွင်ႉတႆးႁဝ်းၶႃႈၼေႃႈ တီႈမႃးပၼ်ႁႅင်း တီႈၶျွင်ႈယူႇထုပ်ႉၼႆႉၼေႃႈ ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ လႄႈ ပၼ်ႁႅင်းတၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ ၵေႃႈယိၼ်းၸူမ်း ယႂ်ႇယႂ်ႇၼမ်ၼမ်ၼႆႉၼေႃႈ ဢဝ်ၵုင်ႇဢဝ်မုၼ်ယူႇၶႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ဢေႃႈၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထီႉ 10 2019 ၶႃႈ။ ဢၼ်သိုၵ်း TNLA ႁၢင်ႈၵၢင်ဝႆႉၼႆႉၼေႃႈ ဝူဝ်းၵူၼ်းမိူင်း လႆႈၵႂႃႇၽႃႇၺႃး လႄႈ တၢႆၵႂႃႇသေ တဵၵ်းၸႂ်ႉၵူၼ်းမိူင်း သၢႆႈတႅၼ်းၶိုၼ်းၵႃႈမၢၵ်ႇၼႆႉၼေႃႈ။ ဝၼ်းထီႉ 21 လိူၼ်ထီႉ 10 2019 ၶႃႈ။ မိူဝ်ႈဝႃးၼႆႉၼႃႇ ၶၢဝ်းယၢမ်းၵၢင်ၼႂ်ၼၼ်ႉၼႃႇ မိူဝ်ႈၽွင်း ၽုင်ဝူဝ်းၵူၼ်းဝၢၼ်ႈၼႃႇ ပၢင်မၢၵ်ႇမိုဝ်းၵိင်ႇၽႄ ၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ လႆႈၵႂႃႇၽႃႇၺႃးမၢၵ်ႇ ဢၼ်သိုၵ်း TNLA ၶဝ် လႆႈႁၢင်ႈၵၢင်ဝႆႉၼၼ်ႉၼေႃႈ တီႈႁိမ်းဝၢၼ်ႈၼၼ်ႉသေ ႁဵတ်းႁႂ်ႈဝူဝ်းလႆႈတၢႆၵႂႃႇသၢမ်တူဝ်ၼႆႉၼေႃႈ။ သိုပ်ႇသေၼၼ်ႉၼႃႇ သိုၵ်း TNLA ၶဝ်သမ်ႉ ပၢႆတဵၵ်းတဵင်ယွၼ်းငိုၼ်း သၢႆႈတႅၼ်းၵႃႈမၢၵ်ႇၶဝ် တီႈၸဝ်ႈၶွင်ဝူဝ်းၵူၼ်းမိူင်းထႅင်ႈ ဝႃႈၼႆၼႆႉၼေႃႈ။ ၽုင်ဝူဝ်းဢၼ်လႆႈၵႂႃႇၽႃႇၺႃးမၢၵ်ႇ ဢၼ်သိုၵ်း TNLA ၶဝ်ႁၢင်ႈၵၢင်ဝႆႉၼၼ်ႉတႄႉၼႆႉၼေႃႈ လႆႈႁူႉဝႃႈ ပဵၼ်ဝူဝ်းၶွင်လုင်းဢူၺ်း ဢႃႇယု 55 ပီၼႆႉၼေႃႈ လႆႈတၢႆၵႂႃႇသွင်တူဝ် လႄႈ ဝူဝ်းလုင်းမွၼ်း ဢႃႇယု 50 ပီ လႆႈတၢႆၵႂႃႇၼိုင်ႈတူဝ်ၼႆႉၼေႃႈ။ သိုၵ်း TNLA ၶဝ်သမ်ႉ မႃးပၢႆတဵၵ်းတဵင်ယွၼ်းငိုၼ်း ၶိုၼ်းတီႈၸဝ်ႈၶွင်ဝူဝ်း ႁႂ်ႈသၢႆႈတႅၼ်းပၼ် ၵႃႈမၢၵ်ႇၶဝ်သေဢမ်ႇၵႃး ပၢႆလႆႈပၼ်ပႃး ၶႃဝူဝ်းဢၼ်ၵႂႃႇၽႃႇၺႃးမၢၵ်ႇၼၼ်ႉ ၵႂႃႇတႃႇၼိုင်ႈၶွၼ်သေယဝ်ႉ။ ဝၢႆးသေၼၼ်ႉယဝ်ႉ ၵူၼ်းဝၢၼ်ႈၶဝ်လႆႈငိၼ်းသဵင်မၢၵ်ႇတႅၵ်ႇထႅင်ႈသွင်ၵမ်းသေ ဢမ်ႇမီးၽႂ်ႁတ်းဢွၵ်ႇၵႂႃႇတူၺ်းၼႆယဝ်ႉ။ သိုပ်ႇသေၼၼ်ႉ လႆႈႁူႉဝႃႈ ၼႂ်းပိုၼ်ႉတီႈဝၢၼ်ႈပၢင်မၢၵ်ႇမိုဝ်းၸိူဝ်းၼၼ်ႉၼႃႇ သိုၵ်း TNLA ၶဝ်လႆႈယူႇဝႆႉ တၢင်းၼွၵ်ႈဝၢၼ်ႈသေ မီးလွင်ႈႁၢင်ႈၵၢင်မၢၵ်ႇဝႆႉတင်းၼမ်လႄႈ ၽၢႆႇသိုၵ်းမၢၼ်ႈၶဝ်သမ်ႉ မႃးယူႇဝႆႉတီႈၼႂ်းဝၢၼ်ႈပၢင်မၢၵ်ႇမိုဝ်းထႅင်ႈလႄႈ လၢမ်းတူၺ်းတႄႉ တေၸၢင်ႈမီးပဵၼ်ပၢင်တိုၵ်းၵၼ်ထႅင်ႈယူႇ ၼႆယဝ်ႉၼႆၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇၼႆၼေႃႈ ၵဵဝ်ႇၵပ်းသိုၵ်းလွႆ TNLA ၶဝ်ၼႆၼေႃႈ ႁၢင်ႈၵၢင်မၢၵ်ႇဝႆႉတီႈၼႂ်းသဵၼ်ႈတၢင်းသၢႆတၢင်း လႄႈ တၢင်းၵႂႃႇတၢင်းမႃးၼႆၼေႃႈ ၵေႃႈ ႁဵတ်းႁႂ်ႈဝူဝ်းၵူၼ်းမိူင်းၼႆၼေႃႈ လႆႈၵႂႃႇယဵပ်ႇၺႃး ၵူၼ်းမိူင်းၵႄႇ ၼႆႉၵေႃႈပဵၼ်ၶၢဝ်ႇ မိူဝ်ႈဝႃးၼႆႉၼေႃႈ ဝၼ်းထီႉ 21 လိူၼ်ထီႉ 10 2019 ၼႆႉၶႃႈၼေႃႈ တီႈဝၢၼ်ႈပၢင်မၢၵ်ႇမိုဝ်းၼႆႉၼေႃႈ ဝၢၼ်ႈပၢင်မၢၵ်ႇမိုဝ်း ၵိင်ႇၽႄ ၸႄႈဝဵင်းမိူင်းလူင်ၼႆႉၼေႃႈ ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ ဝူဝ်းၵူၼ်းဝၢၼ်ႈၼႆႉၼေႃႈ လႆႈၵႂႃႇယဵပ်ႇၺႃး မၢၵ်ႇတီႈဢၼ်သိုၵ်း TNLA ၶဝ်ႁၢင်ႈၵၢင်ဝႆႉၼႆႉၼေႃႈ ႁဵတ်းႁႂ်ႈဝူဝ်းၵူၼ်းဝၢၼ်ႈလႆႈတၢႆၵႂႃႇသၢမ်တူဝ်ၼႆႉၼေႃႈ။ ဝူဝ်းၵူၼ်းဝၢၼ်ႈလႆႈတၢႆၵႂႃႇသၢမ်တူဝ်ၼႆႉၼေႃႈ။ ၵူၺ်းၵႃႈ ၽၢႆႇသိုၵ်းလွႆၼႆႉၼေႃႈ TNLA ၶဝ်ၵေႃႈ လႆႈယွၼ်းၵႃႈမၢၵ်ႇၶဝ်ၶိုၼ်းၼႆႉၼေႃႈ။ သဵင်ႈၵႃႈ ယွၼ်းဢဝ်ပႃးၼႆႉၼေႃႈ ၶႃဝူဝ်းၵႂႃႇ ၼိုင်ႈၶွၼ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပဵၼ်ဢၼ်လႆႈမႆႈၸႂ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆပဵင်းတႆးၶႃႈ တီႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၵွပ်ႈဝႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ မီးသိုၵ်းဝႆႉ တင်းၼမ်တင်းလၢႆ လၢႆမူႇလၢႆၸုမ်းၼႆႉၼေႃႈ။ ဝူဝ်းၵႂႃႇယဵပ်ႇၺႃးမၢၵ်ႇၼႆႉၼေႃႈ တီႈတႄႉမၼ်းၼႆႉၼေႃႈ လီလႆႈၸွႆႈသၢႆႈတႅၼ်းပၼ်ၶိုၼ်းၼႆႉၼေႃႈ ငိုၼ်း တီႈဢၼ်ဝူဝ်းလႆႈလူႉတၢႆၵႂႃႇၼႆႉၼေႃႈ လႆႈလူႉသုမ်းၵႂႃႇၼႆႉၼေႃႈ။ ၵူၺ်းၵႃႈ ယႃႇဝႃႈတေလႆႈငိုၼ်း သမ်ႉတေလႆႈသဵင်ႈငိုၼ်း ပၼ်ၵႃႈမၢၵ်ႇၶဝ်ထႅင်ႈလူးၵွၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇႁၢႆႉဝႆႉတႄႉတႄႉၼႆႉၼေႃႈ သမ်လပ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ဝူဝ်းလႆႈတၢႆၵႂႃႇၵေႃႈ သုမ်းယဝ်ႉၼႆႉၼေႃႈ တူဝ်ၼိုင်ႈၵေႃႈ 2-3 သႅၼ်ၼႆႉၼေႃႈ။ ၵူၺ်းၵႃႈ သမ်ႉတေလႆႈမႃးၸၢႆႇပၼ် ၵႃႈမၢၵ်ႇသိုၵ်းလွႆၶဝ်ထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ လီဢဵတ်းလူ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇတႄႉတႄႉၼႆႉၼေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ၵွပ်ႈဝႃႈႁဝ်းၶႃႈ ယူႇဝႆႉၼႂ်းၵႄႈၵၢင်ၽူႈၶဵၼ်ၼႆႉၼေႃႈ ဢမ်ႇမီးၽႂ်ၽူႈလႂ် တေမႃးဢဝ်ႁူမ်ႇလူမ်ႈပၼ်ႁဝ်းၶႃႈလႆႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၵႃႈလႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း ၵူၺ်းယဝ်ႉၼႆႉၼေႃႈ ဢမ်ႇၸၢင်ႈၸႂ်ယႂ်ႇၽႂ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၵူၼ်းမိူင်း ထုင်ႉသၢပ်ႇၼမ်ႉမႃႉလႄႈ ၽူႈႁၵ်ႉၵႄႈၼမ်ႉၸိုင်ႈတႆးၼႆႉ လူင်းလၢႆးမိုဝ်း သၢၼ်ၶတ်းၵၢၼ်ၵေႃႇသၢင်ႈ ၽၢႆၼမ်ႉမႃႉၼႆႉၼေႃႈ။ ၵူၼ်းမိူင်းၼႂ်းၸႄႈဝဵင်းသီႇပေႃႉလႄႈ ၸိူဝ်းယူႇသၢပ်ႇၼမ်ႉမႃႉ ပႃးၸဵမ်ၽူႈႁၵ်ႉမႄႈၼမ်ႉ မႃးႁူမ်ႈၵၼ် ၵဵပ်းလၢႆးမိုဝ်း ၸိုဝ်ႈသဵင်သေ တေတၢင်ႇထိုင် ၽူႈမီးပုၼ်ႈၽွၼ်း လွင်ႈဝႃႈ တိုၼ်းဢမ်ႇယွမ်းႁပ်ႉ ၽၢႆဢၼ်တေတဵင်ႁႅတ်ႉၵႄႈၼမ်ႉ ၶွမ်ႇပၼီႇ ဢၼ်တေဢၢင်ႈၶိုင်သၢင်ႈႁဵတ်း ၽၢႆၼိူဝ်မႄႈၼမ်ႉမႃႉၼၼ်ႉ ၶတ်းၸႂ် ၶဝ်ႈႁႃသူၼ်းတုမ်ၵူၼ်းဝၢၼ်ႈ ၼႂ်းပိုၼ်ႉတီႈ ထုင်ႉၼမ်ႉမႃႉ ၸႄႈဝဵင်းသီႇပေႃႉယူႇၶႃႈၼႆႉၼေႃႈ။ ၸၢႆးတဵင်းမိၼ်း ႁူဝ်ပဝ်ႈ ၶွၼ်တုမ်ဢဵၼ်ႁႅင်းၵူၼ်းၼုမ်ႇတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ တေႃႈလဵဝ်ၼႆႉ ၶွမ်ႇပၼီႇၶဝ် ၶတ်းၸႂ်ၶဝ်ႈႁႃ ၵူၼ်းဝၢၼ်ႈၵူၼ်းမိူင်း သူၼ်းတုမ်ၵူၼ်းဝၢၼ်ႈၵူၼ်းမိူင်းယူႇ ၼႆယဝ်ႉၼႆႉၼေႃႈ။ ၵွပ်ႈၼႆ မိူဝ်ႈဝႃးၼႆႉ ႁဝ်းၶႃႈလႆႈသူၼ်းတုမ်ၵူၼ်းဝၢၼ်ႈ ၵဵပ်းလၢႆးမိုဝ်းၸိုဝ်ႈသဵင်သေ ႁူမ်ႈႁႅင်းၵၼ်သၢၼ်ၶတ်းၶွမ်ႇပၼီႇ ဢၼ်တေမႃးႁဵတ်းၽၢႆ ဢေႃႈ ဝႃႈၼႆၼႆႉၼေႃႈ။ မိူဝ်ႈဝၼ်းထီႉ 21 လိူၼ်ထီႉ 12 2019 ၶႃႈ ၸုမ်းၵူၼ်းၼုမ်ႇ ထုင်ႉၼမ်ႉမႃႉ လူင်းပိုၼ်ႉတီႈႁူပ်ႉထူပ်း ၵူၼ်းဝၢၼ်ႈၼမ်ႉမႃႉၼႆႉၼေႃႈ ၼႃးၼၢင်း ပဵင်းသၢႆးလႄႈ ဝၢၼ်ႈၼႃးၵုၼ်သေၼေႃႈ ဢုပ်ႇဢူဝ်းသူၼ်းတုမ်ၵၼ်ၼႆႉၼေႃႈ ၵဵပ်းဢဝ်ၸိုဝ်ႈသဵင် လူင်းလၢႆးမိုဝ်း တႃႇႁူမ်ႈသၢၼ်ၶတ်းၶွမ်ႇပၼီႇ ယၢမ်းလဵဝ်ၼႆႉၼေႃႈ ၸိုဝ်ႈသဵင်လၢႆးမိုဝ်းတင်းမူတ်း လႆႈ 500 ပၢႆယဝ်ႉ ဝႃႈၼႆၼႆႉၼေႃႈ။ ၸၢႆးတဵင်းမိၼ်း သိုပ်ႇလၢတ်ႈထႅင်ႈဝႃႈ ႁဝ်းၶႃႈတေသူၼ်းတုမ်လူင်းၵဵပ်းလၢႆးမိုဝ်း ၸိူဝ်းယူႇၸွမ်းသၢပ်ႇၼမ်ႉမႃႉ တေႃႇထိုင်ၼမ်ႉတူႈတင်းမူတ်းၶႃႈ ဝႃႈၼႆၼေႃႈ။ လၢႆးမိုဝ်း လၢႆးၸိုဝ်ႈ တႃႇတေသၢၼ်ၶတ်းၶွမ်ႇပၼီႇ ဢၼ်တေမႃးသၢင်ႈၽၢႆၼိူဝ်မႄႈၼမ်ႉမႃႉၼႆႉ တေတၢင်ႇၸူး ၽူႈၵိူဝ်းၵုမ် မိူင်းႁူမ်ႈတုမ် ၸဝ်ႈဢွင်ႇသၢၼ်းသူႉၵျီႇ ၽူႈၽွင်းလူင်ၾႆးၾႃႉ ၸႄႈမိူင်းတႆး ၽူႈတႅၼ်းသၽႃး ပႃႇတီႇႁူဝ်သိူဝ် ၸႄႈဝဵင်းသီႇပေႃႉၼႆႉၼေႃႈ လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS တပ်ႉသိုၵ်းၸိုင်ႈတႆးၼႆႉၼေႃႈ SSPP ၼႆႉၼေႃႈ ၸဵမ်ၸိူဝ်းၼႆႉၼႆႉၼေႃႈ။ ၸၢႆးပီး ၽူႈမီးပုၼ်ႈၽွၼ်း ဢိူင်ႇၼမ်ႉမႃႉ လၢတ်ႈဝႃႈ ၵူၼ်းဝၢၼ်ႈႁဝ်းၶႃႈတႄႉ ဢမ်ႇဝႃႈၸုမ်းလႂ် သင်မႃးသၢင်ႈၽၢႆၼိူဝ်မႄႈၼမ်ႉမႃႉၼႆႉၸိုင် ႁဝ်းၶႃႈတိုၼ်းသၢၼ်ၶတ်းၵူႈၸုမ်းယဝ်ႉ။ ယဝ်ႉၵေႃႈ ႁဝ်းၶႃႈဢမ်ႇႁပ်ႉဢုပ်ႇဢူဝ်းၸုမ်းလႂ် ၶႃႈ ဝႃႈၼႆၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထီႉ 10 2019 ၶႃႈ ၵူၼ်းၼုမ်ႇ ထုင်ႉၼမ်ႉမႃႉၼႆႉၼေႃႈ လူင်းသူၼ်းတုမ် ထူပ်းၵူၼ်းဝၢၼ်ႈ ဝၢၼ်ႈမွၵ်ႇတွင်း ၼႃးလွႆလႄႈ ၼႃးသၢႆး ၸဵမ်ၸိူဝ်းၼႆႉၼႆႉၼေႃႈ။ ၽၢႆဢၼ်တေသၢင်ႈၼိူဝ်မႄႈၼမ်ႉမႃႉၼႆႉ တေႁဵတ်းဢွၵ်ႇႁႅင်းၾႆးၾႃႉ တႃႇ 25 မႅၵ်ႉၵႃႇဝတ်ႉၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းပိုၼ်ႉတီႈထုင်ႉမၢဝ်း ၵူၼ်းပိုၼ်ႉတီႈထုင်ႉၼမ်ႉမႃႉၼႆႉၼေႃႈ ဢွၼ်ၵၼ်သၢၼ်ၶတ်းမႃးႁၢဝ်ႈႁႅင်း။ မိူဝ်ႈဝၼ်းထီႉ 14 လိူၼ်ထီႉ 8 2019 ၶႃႈ လူင်ပွင်ၸိုင်ႈမၢၼ်ႈ တင်းၶွမ်ႇပၼီႇၶဝ် လႆႈလူင်းလၢႆးမိုဝ်း MoU တႃႇလူင်းၵူတ်ႇထတ်းၼႂ်းပိုၼ်ႉတီႈသေ သၢင်ႈၽၢႆၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထတ်းသၢင်တူၺ်းၼႆႉၼေႃႈ ႁဵတ်းသင်လႄႈ ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႂ်ႈပၼ်မႃးသၢင်ႈၽၢႆၼႆႉၼေႃႈ တီႈၼိူဝ်မႄႈၼမ်ႉမႃႉၼႆႉၼေႃႈ။ ၵွပ်ႈဝႃႈ သင်ဝႃႈမႃးသၢင်ႈၽၢႆ ႁဵတ်းၾႆးၾႃႉၼႆႉၼေႃႈ ၵေႃႈ သၽႃႇဝ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေယုပ်ႈယွမ်းၼႆႉၼေႃႈ။ ၵွပ်ႈဝႃႈ ၼမ်ႉၵေႃႈတေႁႅင်ႈၼႆႉၼေႃႈ သင်ဝႃႈမႃးသၢင်ႈၽၢႆသေ ႁဵတ်းၾႆးၾႃႉ ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ယူႇဝႆႉ တၢင်းလုမ်ႈၼမ်ႉၼၼ်ႉၵေႃႈ တေဢမ်ႇလႆႈၸႂ်ႉၼမ်ႉယဝ်ႉၼႆႉၼေႃႈ။ ၵွပ်ႈဝႃႈ ၼမ်ႉၵေႃႈတေႁႅင်ႈၵႂႃႇ တေဢမ်ႇမိူၼ်ၵဝ်ႇမိူၼ်လိူမ်းၼႆႉၼေႃႈ။ တေႁဵတ်းႁႂ်ႈသၽႃႇဝ မိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈယုပ်ႈယွမ်းလူင်းၵႂႃႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၽႂ်ၽူႈလႂ်သမ်ႉ တေလႆႈပုၼ်ႈလႆႈၽွၼ်းလီၼႆႉၼေႃႈ။ ဢၼ်လႆႈၽွၼ်းလီ ၼမ်လိူဝ်သေပိူၼ်ႈတႄႉၼႆႉၼေႃႈ ပဵၼ်ၶွမ်ႇပၼီႇၶဝ်ၼႆႉၼေႃႈ။ ၵွပ်ႈဝႃႈ တေႁဵတ်းၾႆးၾႃႉ ၶၢႆပၼ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းႁဝ်း တင်းၼမ်တင်းလၢႆၼႆႉ ၼႂ်းမိူင်းၼွၵ်ႈမိူင်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၶွမ်ႇပၼီႇၶဝ် တေလႆႈၽွၼ်းလီၼႆႉၼေႃႈ။ ၵေႃႉထီႉသွင် သမ်ႉပဵၼ်ၽႂ်ၼႆၵေႃႈ ပဵၼ်ဝႆႉလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ လူင်ပွင်ၸိုင်ႈမၢၼ်ႈၶဝ်ၵေႃႈ တေလႆႈၽွၼ်းလီ တေလႆႈၵႃႈၶွၼ်ႇမၼ်းၼႆႉၼေႃႈ။ ၶွမ်ႇပၼီႇၶဝ်ၵေႃႈ ယွၼ်းဢၶႂၢင်ႉတီႈလူင်ပွင်ၸိုင်ႈမၢၼ်ႈဢွၼ်တၢင်းၼႆႉၼေႃႈ ဝႃႈတေမႃးႁဵတ်းၾႆးၾႃႉၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇႁၢႆႉၼႆႉၼေႃႈ သမ်လပ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သမ်ႉတေလႆႈၽွၼ်းလီယူႇႁႃႉၼႆ ဢမ်ႇလႆႈၶႃႈ။ ႁဵတ်းၾႆးၾႃႉမႃးၵေႃႈ တေလႆႈသိုဝ်ႉဢဝ်ၼႆႉၼေႃႈ။ ဢမ်ႇၸႂ်ႈဝႃႈ တေလႆႈၸႂ်ႉလၢႆလၢႆၼႆႉၼေႃႈ။ ၵေႃႈ တေလႆႈသိုဝ်ႉဢဝ်ၼႆႉၼေႃႈ။ ၶေႃႈထီႉၼိုင်ႈၼႆႉၼေႃႈ။ ၶေႃႈထီႉသွင် သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ တေလႆႈယုပ်ႈယွမ်း တေဢမ်ႇမိူၼ်ၵဝ်ႇမိူၼ်လိူမ်းၼႆႉၼေႃႈ။ ၶေႃႈထီႉသၢမ်ၼႆႉၼေႃႈ ၵေႃႈ သင်ဝႃႈ မႃးႁဵတ်းၾႆးၾႃႉၵႂႃႇယဝ်ႉၼႆၵေႃႈ ၸၢင်ႈႁဵတ်းႁႂ်ႈ ၼမ်ႉႁႅင်ႈၵႂႃႇၼႆႉၼေႃႈ။ ပေႃးဢမ်ႇမီးၼမ်ႉၸႂ်ႉ ဢမ်ႇမီးၼမ်ႉၵိၼ် သမ်ႉတေႁဵတ်းၸိူင်ႉႁိုဝ် တေႁဵတ်းသူၼ်ႁဵတ်းၼႃးၵေႃႈဢမ်ႇလႆႈၼႆႉၼေႃႈ။ ၵေႃႈသမ်ႉတေႁဵတ်းၵိၼ်ၵၢၼ်သင်ၶႃႈ ပီႈၼွင်ႉၽူႈပၼ်ႁႅင်းၼႆႉၼေႃႈ။ ဢၼ်ၼႆႉၵေႃႈ လီဝူၼ်ႉတႄႉတႄႉၶႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈ သၢၼ်ၶတ်းလႆႈၵေႃႈ လူဝ်ႇလႆႈဢွၼ်သၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ။ ၵွပ်ႈဝႃႈ သင်ဝႃႈပၼ်ၶွမ်ႇပၼီႇၶဝ်မႃး သၢင်ႈၽၢႆယဝ်ႉၼႆႉၼေႃႈ ၵေႃႈ တေယၢပ်ႇၸႂ်ပီႈၼွင်ႉတႆးႁဝ်းၶႃႈ တႄႉတႄႉၼႆႉၼေႃႈ။ ၵွပ်ႈဝႃႈ တေႁဵတ်းႁႂ်ႈၼမ်ႉၼၼ်ႉ ယုပ်ႈယွမ်းလူင်းၼႆႉၼေႃႈ ဢမ်ႇမိူၼ်ၵဝ်ႇမိူၼ်လိူမ်းယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ လူဝ်ႇလႆႈဢွၼ်ၵၼ် ဢွၵ်ႇမႃးသၢၼ်ၶတ်းၶွမ်ႇပၼီႇၼႆႉ ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ။ ယႃႇပေပၼ်ၶဝ်မႃးသၢင်ႈၽၢႆလႃးလႃးၼႆႉၼေႃႈ။ ၵွပ်ႈၼၼ်လႄႈၼႆႉၵေႃႈ ပၼ်ႁႅင်းၸႂ်ၼႆႉၼေႃႈ ပီႈၼွင်ႉႁဝ်းၶႃႈ ယူႇၼႆႉၼေႃႈ။ ဢွၼ်ၵၼ်သၢၼ်ၶတ်းဝႆႉ ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ။ ယႃႇပေပၼ်ၶွမ်ႇပၼီႇၶဝ်ၼႆႉၼေႃႈ မႃးသၢင်ႈၽၢႆတီႈၼိူဝ်မႄႈၼမ်ႉမႃႉၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ မီးၵႃႈၼႆႉၵူၺ်းၼႆႉၼေႃႈ။ ၸင်ႇၵွႆႈမႃး ထူပ်းမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။